မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပထမ ႁူဝ်တီး ႁူဝ်ဢူး ႁူဝ်ႁႅၵ်ႈ ၶႃႈတေဢၢၼ်ႇ ႁူဝ် ႁူဝ်ၶေႃႈၵႃႇထႃႇ ဢၼ်မီးၸိုဝ်ႈသဵင်လီ ၸိုဝ်ႈသဵင်လင် တီႈၼႂ်းမိူင်းထႆး။ မိူင်းထႆးၼႆႉ ပဵၼ်မိူင်းမၢၵ်ႈမီးၼေႃႈ၊ ပဵၼ်မိူင်းသထေး၊ ပဵၼ်မိူင်းၵၢၼ်မၢၵ်ႈမီးလီ။ မိူင်းလႂ်ၵေႃႈ ၶႂ်ႈမႃးမိူင်းထႆး၊ မိူင်းၵမ်ႇပေႃးတီးယႃးၵေႃႈ မႃးႁႃၵိၼ်မိူင်းထႆး၊ မိူင်းလၢဝ်းၵေႃႈ မႃးႁႃၵိၼ်တၢင်းမိူင်းထႆးၵေႃႈမီး၊ မိူင်းတႆး မိူင်းယၢင်း မိူင်းမွၼ်း မိူင်းမၢၼ်ႈ ၵေႃႈမႃးႁႃၵိၼ်မိူင်းထႆးၵေႃႈမီး။ လႄႈဝႃႈ မိူင်းထႆးပဵၼ်မိူင်းသထေးၼေႃႈ။ ၶဝ်လွတ်ႈၵႃႇထႃႇၼႆႉၶႃႈ ၵမ်ႈၼမ်ၼမ်။ သူၸဝ်ႈ ပေႃးၶႂ်ႈလႆႈၵေႃႈ သင်ႇမႃးၼႃႈ ၶႃႈတေသူင်ႇပၼ်ၼႃႈ။ ပေႃးၶႂ်ႈလႆႈ သင်ႇမႃး ၶႃႈတေသူင်ႇပၼ်။ ပေႃးၽႂ်ဝႆႈ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵၢၼ်မၢၵ်ႈမီးလီ ၼႃႈ၊ ဝႆႈၵူႈဝၼ်းၵူႈဝၼ်းၼေႃႈ၊ ဝႆႈၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ၊ ႁဵတ်းသင်ၵေႃႈ ႁဵတ်းတႄႉတႄႉ၊ ပႃးၸႂ်ပႃးတူဝ် ပႃးတူဝ်ပႃးၸႂ် ပႃးၸႂ်ပႃးၶေႃး၊ ၵၢင်ၶမ်ႈၵၢင်ၼႂ် ယႃႇပေလိုမ်းလႃးလႃး။ ၸၢမ်းတႄႉၶႃႈၼႃႈ ပေႃႈမႄႈပီႈၼွင်ႉၶဝ်။ ဢီႈသင်ၵေႃႈ ပေႃးဢမ်ႇပႆႇၸၢမ်းတႄႉ ဢမ်ႇပႆႇႁူႉၼေႃႈ။ ၶဝ်ႈပိူၵ်ႇၼႆႉ ပေႃးဢမ်ႇပႆႇတမ်တႄႉ သၢၼ်မၼ်းၼႆႉ ဢမ်ႇပႆႇႁူႉ။ ၶဝ်ႈပိူၵ်ႇၼႆႉ ပေႃးဢမ်ႇပႆႇတမ်တႄႉ သၢၼ်ၼႆႉ ဢမ်ႇပႆႇႁူႉ။ ပေႃးဢမ်ႇပႆႇလႆႈၸၢမ်းတႄႉၼႆႉ ဢမ်ႇပႆႇႁူႉ ၸၢမ်းတႄႉၼႃႈ။ ၶႃႈတႄႉ ၶႃႈယုမ်ႇယမ် ၶႃႈႁဝ်း ယၢၵ်ႈလႆႈ ဢူမ်သူပ်းလႆႈ တွင်းလႆႈဢႃႈ။ မိူဝ်ႈၼႆႉ ၶႃႈတေမႃးႁေႃးၼႄ ႁူဝ်တီးမၼ်းပဵၼ်ၵႃႇထႃႇလီ ဝႃႈၸိူင်ႉၼႆၶႃႈၼႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉတၵႃႇမေႃး လၽေႇ ပုတ်ႉတင်ႇ၊ ထၼၵႃႇမေႃး လၽေႇ ထၼင်ႇ၊ ဢတ်ႉထိ ၵႃႇယေႇ ၵႃႇယၺႃႇၼ တေႇဝႃႇၼမ်ႇ ပိယတမ်ႇ သုတဝႃႇ၊ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး ထဝဵတ်ႈသုဝၼ်ႇၼေႃး မရၼမ်ႇ သုၶမ်ႇ ဢရႁမ်ႇ သုၵတေႃး။ ၼမေႃး ပုတ်ႉထႃႇယ။ ၼမေႃး ပုတ်ႉထႃႇယ။ ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ၸယႃႇသၼၵတႃႇ ပုတ်ႉထႃႇ ၸေႇတဝႃႇ မႃႇရံ သႂႃႇႁႃႇၼံ ၸတုသဵတ်ႉၸႃႇ သပ်ႉၽံ ရသံ ယေႇပိ ဝိင်ႇသု ၼရသပ်ႉၽႃႇ တၼိင်ႇၵရႃႇတယေႃး ပုတ်ႉထႃႇ ဢတ်ႉထဝီႇသတိ ၼႃႇယၵႃႇ သပ်ႉပေႇ ပတိတိတႃႇ မႆႇႁံ မတ်ႉထၵေႇ တေႇ မုၼိသရႃႇ သီႇသေႇ ပတိတိတေႃး မႆႇႁံ ပုတ်ႉထေႃး ထမ်ႇမေႃး ထဝိရေႃးၸၼေႇ သင်ႇၶေႃး ပတိတိတေႃး မႆႇႁံ ဢုရေႇ သပ်ႉပၵုၼႃႇၵရေႃး။ ႁတယေႇ မေႇ ဢၼုရုတ်ႉထေႃး သႃႇရိပုတ်ႉတေႃး ၸ တၵ်ႉၶိၼေႇ ၵွၼ်ႇတိၺ်ႇၺေႃး ပိတိပႃႇၵသမိင်ႇ မေႃးၵလႃႇၼေႃး ၸ ဝႃႇမၵေႇ တၵ်ႉၶိၼေႇ သဝၼေႇ မႆႇႁံ ဢသုင် ဢၼၼ်ႇတ ရႃႇႁုလေႃး ၵတ်ႉသပေႃး ၸ မႁႃႇၼႃႇမေႃး ဢုပႃႇသုင် ဝႃႇမသေႃးတၵေႇ ၵေႇသၼ်ႇတေႇ ပိတိပႃႇၵသမိင်ႇ သုရိယေႃး ဝ ပၽင်ႇၵရေႃး ၼိသိၼ်ႇၼေႃး သိရိသမ်ႇပၼ်ႇၼေႃး သေႃးပိတေႃး မုၼိပုင်ႇၵဝေႃး ၵုမႃႇရၵတ်ႉသပေႃး ထေႇရေႃး မႁေႇသီႇ ၸိတ်ႉတဝႃႇထၵေႃး သေႃး မႆႇႁံ ဝထၼေႇ ၼိတ်ႉၸံ ပတိသႃႇသိ ၵုၼႃႇၵရေႃး။ ပုၺ်ႇၺေႃး ဢင်ႇၵုလိမႃႇရေႃး ၸ ဢုပႃႇလိ ၼၼ်ႇတ သီႇဝလိ ထေႇရေႃး ပၺ်ႇၸ ဢိမေႇ ၸႃႇတႃႇ ၼရတေႇ တိလၵႃႇ မမ သေႇသႃႇသေႇတိ မႁႃႇထေႇရႃႇ ဝိၸိတႃႇ ၸိၼသႃႇဝၵႃႇ ဢေႇတေႇသီႇတိ မႁႃႇထေႇရႃႇ ၸိတဝၼ်ႇတေႃး ၸိၼေႃးရသႃႇ ၸရၼ်ႇတႃႇ သီႇလတေႇၸေႇၼ ဢင်ႇၵမင်ႇၵေႇသု သၼ်ႇတိတႃႇ ရတၼံ ပုရတေႃး ဢႃႇသိ တၵ်ႉၶိၼေႇ မဵတ်ႉတသုတၵံ ထၸၵံ ပၸ်ႉၸတေႃး ဢႃႇသိ ဝႃႇမေႇ ဢင်ႇၵုလိမႃႇရၵံ ၶၼ်ႇထမေႃးရပရိတဵၼ်ႇၸ ဢတႃႇၼႃႇတိယသုတၵံ ဢႃႇၵႃႇသေႇ သထႃႇၼံ ဢႃႇသိ သေႇသႃႇ ပၵႃႇရသၼ်ႇတိတႃႇ ၸိၼၼဝရသမ်ႇယုတ်ႉတႃႇ သတ်ႉတပၵႃႇရလင်ႇၵတႃႇ ဝႃႇတပိတ်ႉတႃႇတိသဵၼ်ႇၸတႃႇ ပႁိရၸတုပတဝႃႇ ဢသေႇသႃႇ ဝိၼယံ ယၼ်ႇတု ဢၼၼ်ႇတ ၸိၼတေႇၸသႃႇ ဝသတေႃး မေႇ သၵိၸေႇၼ သတ်ႉထသမ်ႇပုတ်ႉထပၺ်ႇၸရေႇ ၸိၼပၺ်ႇၸရမၸ်ႉၸမ်ႇႁိ ဝိႁရၼ်ႇတံ မႁိတရေႇ သတ်ႉတပရိၼ်ႇတု မံ သပ်ႉပေႇတေႇ မႁႃႇပုရိသသပ်ႉၽႃႇ ဢိၸေႇဝမၼ်ႇတေႃး သုၶုတ်ႉတေႃး သုရၵ်ႉၶေႃး ၸိၼႃႇၼုၽႃႇဝေႇၼ ၸိတုပတဝေႃး ထမ်ႇမႃႇၼုၽႃႇဝေႇၼ ၸိတႃႇရိသင်ႇၶေႃး သင်ႇၶႃႇၼုၽႃႇဝေႇၼ ၸိတၼ်ႇတရႃႇယေႃး သတ်ႉထမ်ႇမႃႇၼုၽႃႇဝပရိတေႃး ၸရႃႇမိ ၸိၼပၺ်ႇၸရေႇတိ။ ဢိတိပိသေႃး ၽၵဝႃႇ ယမရႃႇၸၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ။ တဝေႇသုဝၼ်ႇၼေႃး ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝဵတ်ႉသ ပုသ ဝဵတ်ႉသ ပုသ ဝဵတ်ႉသ ပုသ ပုတ်ႉထင်ႇ ဢရႁင်ႇ ပုတ်ႉထေႃး တဝေႇသုဝၼ်ႇၼေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ၼႆႉၶႃႈ ႁူဝ်တိင်းပဵၼ်ဢၼ်ၼႆႉ ဢၼ်ၼႆႉပဵၼ်ၵႃႇထႃႇလီၶႃႈ။ ဢၼ်လုင်းသြႃႇတူဝ်ထူပ်း လွင်ႈၽူဝ်လွင်ႈမေး ၽူဝ်မေးၵႆႉၽိတ်းၵၼ် ၽူဝ်ၵႆႉပေႃႉမေး မၢင်ပွၵ်ႈမၢင်လႂ် ပေႃးဝႃႈႁေႃးၵႃႇထႃႇဢၼ်ၼႆႉၼႃႇ ဢမ်ႇၽိတ်းၵၼ်ၶႃႈ။ ၽူဝ်ၵေႃႈဢမ်ႇပေႃႉမေး ဢမ်ႇထႃႉမေး ဢမ်ႇလႃႇမေး။ ၼႆႉၵေႃႈ လုင်းသြႃႇတူဝ်ထူပ်း ႁႄႉၵေႃႈ လႆႈယူႇၸွမ်းၵၼ်မႃး ၶၢဝ်းတၢင်း 10 ပီပၢႆ ႁိူၼ်းႁဝ်းၵေႃႈ ဢမ်ႇပေႃးၵႆၵၼ်။ ၵွပ်ႈပိူဝ်ႈဝႃႈ ၵူၼ်းၸၢႆးၼၼ်ႉ မီးဢၵျၢင်ႉတေႃႇလွင်း ပေႃးၵႂႃႇတေႃႇလွင်းမႃးၼႆ မႃးပေႃႉမေးမၼ်း မေးမၼ်းၼႆႉ တုၵ်ႉၶၼႃႇ မႃးယွၼ်းတၢင်းၸွႆႈထႅမ်တီႈလုင်းသြႃႇ။ လုင်းသြႃႇၵေႃႈ ဢဝ်ၵႃႇထႃႇၼႆႉဝႃႈ လွတ်ႈၵႃႇထႃႇၼႆႉလႄႈ လွတ်ႈၵူႈၶမ်ႈၵူႈၼႂ်။ မၼ်းၸဝ်ႈၵေႃႈ ယုမ်ႇယမ်လုင်းသြႃႇ လွတ်ႈမႃးၶၢဝ်းတၢင်း 10 ပီပၢႆ ၽူဝ်လီၼႃႇ တေႃႈလဵဝ် ၵၢၼ်တေႃႇလွင်းၵေႃႈ ဢမ်ႇႁဵတ်းဢႃႈ ၸွႆႈမေးႁဵတ်းၵၢၼ် မေးၶၢႆတၢင်းၶၢႆ မၼ်းၵေႃႈပဵၼ်ၵူၼ်းၸွႆႈမေးၵူၺ်း တေႃႈလဵဝ် ဢမ်ႇတေႃႇဢမ်ႇလွင်း ဢမ်ႇၵႂႃႇတႂ်ႈမိူဝ်းၼိူဝ် ဢမ်ႇၵႂႃႇလႄႇတၢင်းလႂ်ၶႃႈ။ ပဵၼ်ၵႃႇထႃႇလီၶႃႈ ၵႃႇထႃႇပုၵ်ႉၼႆႉ။ မႄႈယိင်းဢၼ်လႃႇၽူဝ် ပေႉၵိၼ်ၽူဝ် မႄႈယိင်းပေႉၵိၼ်ၽူဝ် မႄႈယိင်းလႃႇၽူဝ်ၵေႃႈ ၵႆႉမီး။ ပေႃးဝႃႈ ၽႃႇရမီႇလွင်ႈၸိူဝ်းၼၼ်ႉၵေႃႈ ၵူၼ်းၸၢႆးႁႂ်ႈႁေႃးၵၢင်ၶမ်ႈၵၢင်ၼႂ် ၵူၼ်းၸၢႆးႁေႃးၵၢင်ၶမ်ႈၵၢင်ၼႂ်ဝႃႈၼႆ ၼႃႈႁိူၼ်းၼၼ်ႉလီဢႃႈ။ မႄႈၵေႃႈပဵၼ်ၵူၼ်းလီ ဢမ်ႇလႃႇဢမ်ႇထႃႉ ဢမ်ႇပွင်ႇဢမ်ႇထႃႉ ဢမ်ႇလႃႇဢမ်ႇထႃႉၶႃႈ ပဵၼ်ၵူၼ်းလီမႃးၸိူင်ႉၼၼ်ၶႃႈ။ ဢၼ်ၼႆႉ တူဝ်ထူပ်းလုင်းသြႃႇၼေႃႈ ဢၼ်လႆႈၸႂ်ႉမႃး ၶၢဝ်းတၢင်း 30 ပီပၢႆ လႆႈလွတ်ႈၵႃႇထႃႇၼႆႉမႃးၼႆႉၵေႃႈ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉ လီၵူႈမဵဝ်းၼေႃႈ လီၵူႈမဵဝ်း လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးငိုၼ်းမီးၶမ်း မၢၵ်ႈမီးၶိုၼ်ႈ ၵူႈဝၼ်းၵူႈဝၼ်း ငိုၼ်းၶမ်းၶဝ်ႈၵူႈဝၼ်း သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ်ၵူႈဝၼ်း။ ဢၼ်ၼႆႉ ၶႃႈႁဝ်းဢဝ်မႃးႁဵတ်းပဵၼ်လိၵ်ႈတႆးႁေၵေႃႈ ဝႆႉပၼ်ပေႃႈမႄႈပီႈၼွင်ႉတႆး ၵေႃႉလႂ်မေႃလိၵ်ႈတႆး ၶႂ်ႈလႆႈၵေႃႈသင်ႇမႃးၼႃႇ ၶႃႈတေသူင်ႇပၼ်။ ဢၼ်ၼႆႉ ပဵၼ်ၵႃႇထႃႇလီၶႃႈ ပဵၼ်ၵႃႇထႃႇလီ။ ၸိူဝ်းဢၼ်ယူႇၼႂ်းမိူင်းတႆး ပီႈၼွင်ႉၵျွၵ်ႉမႄး ပီႈၼွင်ႉလႃႈသဵဝ်ႈ ပီႈၼွင်ႉတၢင်ႉယၢၼ်း ပီႈၼွင်ႉမူႇၸေႊ ၼမ်ႉၶမ်း ပီႈၼွင်ႉမိူင်းသူႈ ပီႈၼွင်ႉပၢင်လူင် ပီႈၼွင်ႉတွင်ႇၵျီး လၢႆးၶႃႈ မိူင်းၵိုင် ၸိူဝ်းၼႆႉ ၶဝ်ၸဝ်ႈမႃးသိုဝ်ႉမိူဝ်းၼမ်ဢႃႈ၊ ၶဝ်ၸဝ်ႈလႆႈႁူႉၸၵ်းၼမ်ဢႃႈၶႃႈ၊ ၶဝ်ၸဝ်ႈမႃးသိုဝ်ႉမိူဝ်းၼမ်ဢႃႈ။ ဢၼ်ၸိူဝ်းဢၼ်ပႆႇလႆႈသိုဝ်ႉၵေႃႈ မႃးသိုဝ်ႉတီႈၵဵင်းမႆႇ၊ ၸိူဝ်းဢၼ်ယူႇၵႆၵေႃႈ သင်ႇမႃး ၶႃႈတေသူင်ႇပၼ်။ မၼ်းပဵၼ်ၵႃႇထႃႇလီတႄႉတႄႉၼႃႇ၊ ၵႃႇထႃႇလီတႄႉတႄႉ။ ၵႃႇထႃႇၼႆႉ ပဵၼ်ၵႃႇထႃႇၶုၼ်သိၵျႃး တႅမ်ႈသႂ်ႇၼႂ်းဝႂ်ထၢၼ်ၼႃႇ ၼႂ်းဝႂ်ထၢၼ် ႁေၵေႃႈ ဢဝ်လူႇမုၼ်ၸၢင်း၊ မုၼ်ၸၢင်းၼၼ်ႉ ၸိုဝ်ႈႁွင်ႉဝႃႈ မုၼ်ၸၢင်းၸၼ်ႇတေႃးၼႆဝႃႈ ၸိုဝ်ႈ မုၼ်ၸၢင်းၸၼ်ႇတေႃးၼႆႉ ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ၼႂ်းႁူၺ်ႈၼႂ်းလွႆ ယူႇၸမ် သၽႃႇဝ။ ၵမ်းၼႆႉ မီးၶုၼ်သိၵျႃး မႃးတႅမ်ႈလိၵ်ႈသႂ်ႇၼႂ်းဝႂ်ထၢၼ် ႁေၵေႃႈ ပၼ်ၸဝ်ႈႁေႃး၊ မၼ်းၸဝ်ႈၵေႃႈ ႁေႃးၵူႈဝၼ်းၵူႈဝၼ်း ႁေႃးၵူႈဝၼ်းၵူႈဝၼ်းလႄႈ မၼ်းလႆႈလီ၊ လွင်ႈၵျၢင်ႉၵမ်ႇမထၢၼ်းၵေႃႈ လႆႈလီ၊ လွင်ႈတိုဝ်းၵမ်ၼႂ်းၵၢၼ်သႃႇသၼႃႇ ၼင်ႈတြႃးၵေႃႈ လႆႈငၢႆႈ၊ ၼင်ႈသမႃႇထိၵေႃႈ လႆႈငၢႆႈ၊ ၵႂႃႇတၢင်းလႂ်ၵေႃႈ ၵႂႃႇငၢႆႈမႃးငၢႆႈ၊ ယူႇလီၵိၼ်ဝၢၼ် လွတ်ႈၽေး တူဝ်ၵျေႃႇၸႂ်ၵျေႃႇ ႁႂ်ႈၼႆ။ ၵမ်းၼႆႉ ၸင်ႇၸိုဝ်ႈသဵင်လင်၊ ၵႂႃႇတၢင်းလႂ်ၵေႃႈ ၵူၼ်းလူႇၵူၼ်းဝႆႈၼမ်၊ ၵူၼ်းမႃးလူႇမႃးဝႆႈၼမ်ၼႃႇ၊ ႁႄႉ ၸိုဝ်ႈသဵင်လင်ၶိုၼ်ႈမႃး။ ပေႃးၸိုဝ်ႈသဵင်လင်ယဝ်ႉၼႆ ပိူၼ်ႈၸင်ႇပၢင်းၵႂႃႇၵုင်းထဵပ်ႈ၊ ပိူၼ်ႈပၢင်းၵႂႃႇၵုင်းထဵပ်ႈၼေႃႈ။ ပေႃးပိူၼ်ႈပၢင်းၵႂႃႇ ပိူၼ်ႈၵေႃႈဝႃႈ မုၼ်ၸၢင်း ၸႂ်ႉၵႃႇထႃႇဢၼ်လႂ်ဢႃႈ၊ မီးၵႃႇထႃႇလီဢိူဝ်ႈ ၸဝ်ႈႁဝ်းၼႆႉၼႆ။ မၼ်းၸဝ်ႈၵေႃႈဝႃႈ ဢိူဝ်ႈ မီးဢိူဝ်ႈ ၵႃႇထႃႇတႄႉ၊ ၵႃႇထႃႇၼႆႉ တႅမ်ႈဝႆႉၼႂ်းဝႂ်ထၢၼ် ႁဝ်းၵေႃႈဢမ်ႇပေႃးႁူႉ၊ တူဝ်လႂ်ၽိတ်း တူဝ်လႂ်ထုၵ်ႇ ႁဝ်းၵေႃႈဢမ်ႇႁူႉ၊ ႁဝ်းၵေႃႈၵျၢၵ်ႈဢဝ် ဢူမ်သူပ်းႁေဝႃႈၵႂႃႇၸိူင်ႉၼၼ်ၼႃႇ။ ပေႃးဝႃႈႁႂ်ႈပိုၼ်ၽႄႈၼႆလႄႈ ၶႃႈဢမ်ႇပိုၼ်ၽႄႈၶႃႈ၊ ၵွပ်ႈပိူဝ်ႈဝႃႈ ၶႃႈဢမ်ႇႁူႉလွင်ႈၽိတ်းလွင်ႈထုၵ်ႇ၊ ၶႃႈဢမ်ႇပိုၼ်ၽႄႈလႆႈၶႃႈ၊ ပေႃးပိုၼ်ၽႄႈလႆႈ ၶႃႈဢမ်ႇပိုၼ်ၽႄႈ၊ ပေႃးႁႂ်ႈပၼ်ပိူၼ်ႈၵေႃႈ ၶႃႈဢမ်ႇပၼ်ၶႃႈ။ မုၼ်ၸၢင်းၼႆႉဝႃႈၸိူင်ႉၼႆ။ ၵမ်းၼႆႉသမ်ႉ မုၼ်ၸဝ်ႈလူင်ၶဝ်သမ်ႉယွၼ်း လၢႆၸဝ်ႈလၢႆပႃး၊ မုၼ်ၸဝ်ႈလူင်ၶဝ် ၸဝ်ႈသြႃႇတေႃႇၶဝ်ယွၼ်း၊ မၼ်းၸဝ်ႈသမ်ႉဢၼ်ၼႃႇ ပိူၼ်ႈပဵၼ်ဝၢတ်ႇတေႃႇယႂ်ႇ ၸဝ်ႈသြႃႇလူင်၊ ပိူၼ်ႈပဵၼ်ၵူၼ်းလူင် ၼႂ်းသင်ႇၶႃႇၸဝ်ႈ၊ ပိူၼ်ႈတုၵ်းယွၼ်းမႃး ႁႂ်ႈဢဝ်ပိုၼ်ၽႄႈၵႃႇထႃႇၼႆႉ။ ၵမ်းၼႆႉ မၼ်းၸဝ်ႈၵေႃႈဝႃႈ ပေႃးဝႃႈတေလႆႈပိုၼ်ၽႄႈတႄႉတႄႉၵေႃႈ ၶႃႈႁဝ်းတေယွၼ်းၵႂႃႇထူပ်း ၽူႈမီးတၢင်းႁူႉ မုၼ်ၸၢင်းၶဝ် ဢၼ်ၸိူဝ်းဢၼ်ဢွင်ႇ ပထမဢငႄႇ ပထမလၢတ်ႈ ပထမဢၵီး ဢွင်ႇဢငႄႇ ဢလၢတ်ႈဢၵီး ဢွင်ႇထမ်ႇမၸရိယ ဢၼ်ၸိူဝ်းဢၼ်ပိူၼ်ႈဢွင်ႇပႃႇလိၼၼ်ႉ ၶႃႈတေၵႂႃႇလၢတ်ႈတေႃႇၶဝ်ၵွၼ်ႇ။ ပေႃးၶႃႈၵႂႃႇလၢတ်ႈတေႃႇၶဝ် ၶႃႈတေၵႂႃႇၸႂ်ႉၶဝ်တူၺ်း ၶႃႈတေၵႂႃႇႁေႃးၼႄၶဝ် ၶဝ်တေထွမ်ႇ တူဝ်လႂ်ၽိတ်း တူဝ်လႂ်ထုၵ်ႇ တူဝ်လႂ်ယုပ်ႈယွမ်း တူဝ်လႂ်ပူၼ်ႉပႅၼ် တူဝ်လႂ်လူၼ်ႉလိူဝ် ပေႃးလိူဝ် ႁဝ်းၵေႃႈတေလႆႈတတ်းပႅတ်ႈ၊ ပေႃးယွမ်း ႁဝ်းၵေႃႈတေလႆႈသႂ်ႇထႅင်ႈ။ ပေႃးဝႃႈပိူၼ်ႈပဵၼ်ၵူၼ်းမီးတၢင်းႁူႉ ႁဝ်းၶႃႈတေယွၼ်းထူပ်း ၵူၼ်းဢွင်ႇထမ်ႇမၸရိယၵွၼ်ႇ ဝႃႈၼႆ။ ၵမ်းၼႆႉ ပိူၼ်ႈၵေႃႈဝႃႈ ဢိူဝ်ႈ ႁဝ်းတေပၢင်းမႃးပၼ် မုၼ်ၸၢင်းဢၼ်ဢွင်ႇထမ်ႇမၸရိယၼႆႉ မီးၼမ်ၼႃႇ၊ ႁဝ်းတေပၢင်းမႃးပၼ်ၸဝ်ႈႁဝ်းႁေ ၸဝ်ႈႁဝ်းၶႂ်ႈလႆႈလၢႆပႃးၵေႃႈ ႁႂ်ႈပၢင်းမႃးၼႆ။ မၼ်းၸဝ်ႈၵေႃႈဝႃႈ ပၢင်းမႃးႁႃႈပႃး ပေႃးၼၼ်ၵေႃႈ ပေႃးပၢင်းမႃးႁႃႈပႃး မၼ်းၸဝ်ႈၵေႃႈ ႁွပ်ႇဢဝ်ဝႂ်ထၢၼ်ၼႆႉ ႁွပ်ႇဢဝ်ဝႂ်ထၢၼ်ၼႆႉ ၵေႃႈဢဝ်သင်ႇၵႃႇၼႆႉ ႁေႃႇၶႅမ်ႉၶႅမ်ႉ ယဝ်ႉၵေႃႈ တၢင်ႇၶဝ်ႈၵုင်းထဵပ်ႈၵႂႃႇ။ ၵေႃႈၼႆၵေႃႈ ပၼ်မုၼ်ၸၢင်းၶဝ် ဢၼ်ပိူၼ်ႈဢွင်ႇလိၵ်ႈသုင် ထမ်ႇမၸရိယဢွင်ႇ ပိူၼ်ႈၵေႃႈမႃးတူၺ်းဝႂ်ထၢၼ်ၼႆႉ တူၺ်းၵမ်းဝႂ် ၵမ်းဝႂ် ၵမ်းဝႂ် တူၺ်းၵမ်းတူဝ် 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 ဢဝ်မႃးတေႃႇၵၼ် မိူၼ်ၸိူင်ႉလင်ႇၵႃႇၼႆႉ ဢၼ်ၸိူင်ႉပိူၼ်ႈတႅမ်ႈဝွၵ်းတႅမ်ႈၸိူင်းၼၼ်ႉ ဢဝ်မႃးတေႃႇၵၼ် တေႃႇၵၼ် တေႃႇၵၼ်။ ပေႃးတေႃႇၵၼ်လႆႈယဝ်ႉၼႆ ၶဝ်ၸဝ်ႈၸင်ႇႁေႃးၵႂႃႇၸိူင်ႉၼႆ ႁေႃးၵႂႃႇၸိူင်ႉၼႆယဝ်ႉ ၵမ်းၼႆႉ ပေႃးႁေႃးၼႆ ပိူၼ်ႈၸင်ႇတီႉဢဝ်သဵင်ၶဝ်ၸဝ်ႈၼႆႉ ပိူၼ်ႈတီႉဢဝ်သဵင်ၶဝ်ၸဝ်ႈ။ ပေႃးပိူၼ်ႈတီႉလႆႈသဵင်ၶဝ်ၸဝ်ႈၼႆ ပိူၼ်ႈၼမ်ၶိုၼ်းၵႂႃႇပေႃႉ ပဵၼ်တူဝ်ၶွမ်ႇပိဝ်ႇတႃႇၼႆႉ ပေႃႉဢွၵ်ႇမႃး။ ပေႃးပေႃႉ ပိူၼ်ႈၼမ်ၶိုၼ်းမႃးၵၢပ်ႈၶဝ်ၸဝ်ႈဝႃႈ ဢၼ်ၼႆႉၸွင်ႇမႅၼ်ႈ ႁဝ်းၶႃႈပေႃႉမႃးၼႆႉ တူဝ်ၸွင်ႇမႅၼ်ႈ၊ တီႈဝႆႉတီႈဝၢင်းမၼ်းၸွင်ႇမႅၼ်ႈ၊ တီႈၵိုတ်းမၼ်းၸွင်ႇမႅၼ်ႈ၊ တီႈသဵင်ၶိုၼ်ႈသဵင်လူင်းၸွင်ႇမႅၼ်ႈၼႆႉ ပိူၼ်ႈဢဝ်ၶိုၼ်းမႃးၵၢပ်ႈထႅင်ႈၵမ်း။ ၵမ်းၼႆႉ မုၼ်ၸၢင်းၶဝ် ၸိူဝ်းဢၼ်ပဵၼ်ၽူႈမီးတၢင်းႁူႉယႂ်ႇ ႁဵၼ်းလိၵ်ႈသုင် ထမ်ႇမၸရိယၶဝ် ၸင်ႇတူၺ်းၶိုၼ်း ၶိုၼ်းထတ်းသၢင်ၶိုၼ်း လူဝ်ႇလႆႈၵိုတ်းတီႈၼႆႈ လူဝ်ႇလႆႈတေႃႇၵၼ်ၼႆႉ လူဝ်ႇလႆႈႁၢင်ႇတီႈၼႆႈ လူဝ်ႇလႆႈထီႇတီႈၼႆႈ ပိူၼ်ႈၵေႃႈၶိုၼ်းထတ်းသၢင်ၶႅမ်ႉၶႅမ်ႉ။ ပေႃးထတ်းသၢင်ၶႅမ်ႉမႃးၼႆ ၶဝ်ၸဝ်ႈၸင်ႇဢဝ် ၽိုၼ်ဢၼ်ထတ်းသၢင်ၶႅမ်ႉၶႅမ်ႉၼၼ်ႉ ၵႂႃႇၵၢပ်ႈမုၼ်ၸဝ်ႈလူင်ၶဝ်။ ပေႃးၵႂႃႇၵၢပ်ႈမုၼ်ၸဝ်ႈလူင်ၶဝ်ၼႆ မုၼ်ၸဝ်ႈလူင်ၶဝ်ၼႆႉ ၸူမ်းၼႃႇ ႁေႃးၵၢင်ၶမ်ႈၵၢင်ၼႂ် ႁေႃးၵၢင်ၶမ်ႈၵၢင်ၼႂ်။ ၵမ်းၼႆႉ ၵျွင်းၼႆႉ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်။ ၵျွင်းၼႆႉၼႃႇ ၵႃႈၶၼ်မၼ်း 10 လၢၼ်ႉၵေႃႈ ပိူၼ်ႈမႃးလူႇဢႃႈ၊ ၵႃႈၶၼ်မၼ်း 10 လၢၼ်ႉပၢႆၵေႃႈ ပိူၼ်ႈမႃးႁဵတ်းလူႇဢႃႈ။ ပေႃးၶႂ်ႈႁဵတ်းၵျွင်းၼႆလႄႈ တမ်းဝႆႉ ၵႃႈၶၼ် 15 လၢၼ်ႉၵေႃႈ ပိူၼ်ႈလူႇ။ ဢလူဝ်း ၵူၼ်းလူႇၵူၼ်းတၢၼ်းၼႆႉ ၼမ်ၵႄႈ။ ပေႃးဝႃႈ ၶႂ်ႈႁဵတ်းၵျွင်း ၵႃႈၶၼ်ႁိူၼ်းတၢၼ်ႇ 15 လၢၼ်ႉ ပေႃးလၢတ်ႈဢွၵ်ႇၸိူင်ႉၼႆၵေႃႈ ပိူၼ်ႈၵေႃႈၸၼ်ပႅပ်ႇဢွၵ်ႇမႃး။ ယဝ်ႉၵေႃႈ လူႇၶၢမ်ႇငိုၼ်းၵေႃႈ ၸဵဝ်းလႆႈၼႃႇ၊ ႁဵတ်းၵျွင်းၵေႃႈ ၸဵဝ်းယဝ်ႉၼႃႇ၊ ၵူၼ်းလူႇၵူၼ်းတၢၼ်းၵေႃႈ ၼမ်ႁႂ်ႈၼႆ။ ဢေႃႈ ပေႃးပဵၼ်ၸိူင်ႉၼႆၼႆႉ ၵႃႇထႃႇၼႆႉ ပဵၼ်ၵႃႇထႃႇ ၸွႆႈသႃႇသၼႃႇ ၽြႃးပဵၼ်ၸဝ်ႈႁဝ်း ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၼႆၼႆႉ ၸဝ်ႈသြႃႇလူင်ၶဝ် ၸင်ႇဝႃႈ ဢဝ်ငိုၼ်း ၵေႃႇပၵၵျွင်းႁဝ်း ဢဝ်ငိုၼ်းၵေႃႇပၵမႃး ႁဝ်းတေၵႂႃႇၸၢင်ႈပိူၼ်ႈပေႃႉဢွၵ်ႇမႃး ပိုၼ်ၽႄႈၼႂ်းမိူင်းထႆးၼႆႉ ပဵၼ်သႅၼ်သႅၼ်ပပ်ႉ ဢမ်ႇၸႂ်ႈႁဵင်ပပ်ႉ ပဵၼ်သႅၼ်သႅၼ်ပပ်ႉ ပေႃႉပဵၼ်သႅၼ်သႅၼ်ဢႃႉ ပပ်ႉတင်းၼမ်ၼႆႉ ယင်းပႆႇပေႃးၵွၼ်ႇ။ ႁိုင်မႃးၼႆႉ လၢႆလၢၼ်ႉပပ်ႉၵေႃႈ ပေႃႉတႄႉတႄႉ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၵူၼ်းသိုပ်ႇပေႃႉ ပေႃႉဝတ်ႉၽႂ်ဝတ်ႉမၼ်း ဝႃႈ ၵျွင်းၽႂ်ၵျွင်းမၼ်း ၵျွင်းလႂ်မီးငိုၼ်းၵမ်ႇမၵၢၼ်ႇ ၵေႃႇပၵၵျွင်း ဢဝ်မႃးပေႃႉ ပေႃႉမႃးဝႆႉတီႈၵျွင်း တၵႃႇၶဝ်ၵေႃႈ မႃးမိူဝ်းဢၢၼ်ႇ ၵူၼ်းၵႃႉၵူၼ်းၶၢႆၵေႃႈ မႃးမိူဝ်းဢၢၼ်ႇ ၸဝ်ႈသၢင်ႇၵေႃႈ မႃးမိူဝ်းဢၢၼ်ႇ မုၼ်ၸၢင်းၵေႃႈ မႃးဢဝ်ဢၢၼ်ႇ ၸီႉၵၼ်ၼၼ်ႉၵႂႃႇ ၸင်ႇဝႃႈ ၵႃႇထႃႇၼႆႉ လင်ၼႃႇ။ ၶႃႈႁဝ်းယၢမ်ႈဝႃႈ ၵႃႇထႃႇပုၵ်ႈၼႆႉၼႆႉ ၵူၼ်းၼႂ်းမိူင်းထႆးၼႆႉ ပေႃးမီး 10 ၵေႃႉၼႆႉ ပေႃးၵူၼ်း 10 ၵေႃႉၼႆႉၼႃႇ တႃႇပႅတ်ႇၵေႃႉၼႆႉ မေႃၵူႈၵေႃႉ ၵႃႇထႃႇပုၵ်ႈၼႆႉ လွတ်ႈၵူႈဝၼ်းၼႃႇ။ 180 ၼႆႉ ၶဝ်လွတ်ႈဢၼ်ၼႆႉ ၵႃႇထႃႇလင် ၼႃႇ ၶဝ်လွတ်ႈ ၼိုင်ႈၼႆႉ လွတ်ႈယွတ်ႈၽၵၼ်ႇ ယွတ်ႈၽၵၼ်ႇဢၼ်ၼၼ်ႉ ပိတၵၢတ်ႈသၢမ်ၵွင်ၼၼ်ႉၼႃႇ ၽြႃးတႆးပိတုၵ်ႉၼၼ်ႉၼႃႇ ၼိုင်ႈၼႆႉ လွတ်ႈဢၼ်ၼႆႉ။ သွင်ၼႆႉ ၶဝ်လွတ်ႈၽြႃးႁုင် ၽြႃးႁုင်ၼႆႉၵေႃႈ ဢွင်ႇပႅတ်ႇပိူင်ၼၼ်ႉၼႃႇ ၵႂၢမ်းတႆး။ သၢမ်ၼႆႉ ၶဝ်လွတ်ႈဢၼ်ၼႆႉ ၵႃႇထႃႇပုၵ်ႈၼႆႉၵမ်းလဵဝ်။ ၶဝ်လွတ်ႈၵူႈၼႂ် ပေႃးတိုၼ်ႇမႃးၵေႃႈ ၼင်ႈႁေလွတ်ႈၵေႃႈမီး ၸုၵ်းႁေလွတ်ႈၵေႃႈမီး ၵိၼ်ၵႃႇၾႄးႁေၵေႃႈ ၼင်ႈႁေလွတ်ႈတီႈတူႉၵႃႇၾႄးၵေႃႈမီး။ ၵႂၢမ်းထႆးၼႆႉ ပိူၼ်ႈဝႃႈ ၽႃႇဝၼႃႇပဵၼ်ပၸမ်ႇ ၽႃႇဝၼႃႇပဵၼ်ပၸမ်ႇ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ၽႃႇဝၼႃႇ ၽႃႇဝၼႃႇၵႃႇထႃႇ ဢၼ်ၵူႈဝၼ်းၼႆဝႃႈ ၽႃႇဝၼႃႇၵႃႇထႃႇၵူႈဝၼ်း ၽႃႇဝၼႃႇၵႃႇထႃႇၵူႈဝၼ်း။ ၽႃႇဝၼႃႇ ဢၼ်ဝႃႈ ပွင်ႇဝႃႈ လွတ်ႈၵႃႇထႃႇၼႆႉၶႃႈ လွတ်ႈၵႃႇထႃႇၵူႈဝၼ်း ဢမ်ႇၶၢတ်ႇၶႃႈ။ လွတ်ႈၵၢင်ၶမ်ႈၵၢင်ၼႂ် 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 ၵႃႇထႃႇၼႆႉ ဢမ်ႇပၼ်လုတ်ႈ ဢမ်ႇပၼ်ၶၢတ်ႇ။ မၼ်းပဵၼ်ၵႃႇထႃႇလီၶႃႈ ၼႃႇ။ ၼၼ်ႉလႄႈ ပေႃႈမႄႈပီႈၼွင်ႉၶဝ် လႆႈႁူႉလႆႈယိၼ်းၵေႃႈ တႅမ်ႈဢဝ်မၢႆဢဝ်ၵေႃႈလႆႈ။ ပေႃးဝႃႈ ၶႂ်ႈမႃးသိုဝ်ႉပပ်ႉၵေႃႈ မီးတီႈသြႃႇမိူင်းလီ ယူႇတီႈၵဵင်းမႆႇ ယူႇတီႈမိူင်းထႆး။ ၶႂ်ႈသင်ႇသိုဝ်ႉတီႈမိူင်းတႆး တီႈမိူင်းတႆးၼႆႉ သူင်ႇလႆႈၵူႈဝဵင်း သူင်ႇလႆႈၵူႈဝဵင်း ၼႂ်းမိူင်းတႆးႁဝ်း တၢင်ႉယၢၼ်း လႃႈသဵဝ်ႈ ၼမ်ႉၶမ်း မူႇၸေႊ မိူင်းသူႈ ပၢင်လူင် လၢႆးၶႃႈ မိူင်းၵိုင် တွင်ႇၵျီး ၼႃႇ ၸိူဝ်းၼႆႉ ယၢမ်ႈသူင်ႇမႃးၵူႈဝဵင်းဢႃႉ ၼႃႇ။ ႁဝ်းလႄႈ ၶႂ်ႈလႆႈၵႃႇထႃႇလီ သိုဝ်ႉႁေၵေႃႈ ဢၢၼ်ႇၵူႈဝၼ်းၶႃႈ။ ၼင်ႈၼႂ်းသူၼ်ၵေႃႈ ဢၢၼ်ႇလႆႈ၊ ၼင်ႈၼႂ်းလၢၼ်ႉၵႃႉလၢၼ်ႉၶၢႆၵေႃႈ ဢၢၼ်ႇလႆႈ၊ ၼင်ႈၼႂ်းလႂ် ၼႂ်းလူတ်ႉၼႂ်းၵႃးၵေႃႈလႆႈ ၼႃႇ။ ႁဵတ်းၵၢၼ်ႁဵတ်းငၢၼ်းယူႇၵေႃႈ ဢၢၼ်ႇလႆႈ၊ ႁေႃႈၵႃးႁေႃႈလူတ်ႉယူႇၵေႃႈ ဢၢၼ်ႇလႆႈ၊ ႁဵတ်းပဵၼ်သိုၵ်းပဵၼ်သိူဝ် ပဵၼ်ၵူၼ်းသိုၵ်းၵႂႃႇတိုၵ်းသိုၵ်း ၵေႃႈပႃးၸပ်းတူဝ်ၵႂႃႇဢၢၼ်ႇၵူႈတီႈ။ ၵူၼ်းသိုၵ်းၼႆႉ ပေႃးဢၢၼ်ႇၼႆႉၼႃႇ ဢုပ်ႉလႆႈတပႄးတပၢၼ်းပဵၼ် 5000 တပႄးၵေႃႈ ဢမ်ႇပၢႆႈ ဢမ်ႇတႅၵ်ႇၵၼ် ဢမ်ႇၸတ်းၵၼ်၊ ယဝ်ႉၵေႃႈ ဢုပ်ႉလႆႈတပႄး 5000 မီးပႃႇရမီႇ မီးဢမ်းၼၢတ်ႈ ၵႂႃႇတိုၵ်းသိုၵ်းၵေႃႈ တပႄးၵေႃႈလွတ်ႈၽေး သလၢင်ၵေႃႈလွတ်ႈၽေး။ ပေႃးၵူၼ်းသိုၵ်းလွတ်ႈၵေႃႈ ပေႃးၵူၼ်းသိုၵ်းၸုမ်းလႂ်လွတ်ႈၵေႃႈ ၸုမ်းၼၼ်ႉလႆႈလွတ်ႈၽေးၼႃႇ။ တိုၵ်းၵႃႈလႂ်ၵေႃႈလွတ်ႈၽေး၊ တပႄးၵေႃႈလွတ်ႈၽေး၊ မၼ်းၵေႃႈလွတ်ႈၽေး။ ပေႃးဝႃႈလွတ်ႈၵႃႇထႃႇ ၵႃႇထႃႇၼႆႉ ၸႂ်ႉလႆႈတင်းၵူၼ်းႁိူၼ်း တင်းၵူၼ်းၵျွင်း တင်းမုၼ်ၸဝ်ႈမုၼ်ၸၢင်း ရႁၢၼ်းသင်ႇၶႃႇၸဝ်ႈ လႄႈ ၼၢႆးၶၢဝ် ပူႇၵျွင်း ယသေႉ ပုင်ႇၼႃး သြႃႇတႆႈတဵၼ်းတႆႈဢၢင်း သြႃႇတူၺ်းပေႇတၢင်ႇ သြႃႇတူၺ်းၽၢႆႉ သြႃႇတူၺ်းလၢႆးမိုဝ်း သြႃႇၽီ သြႃႇၽီ ဢၼ်တီႈပိူၼ်ႈႁွင်ႉဝႃႈ ၽီလူင် ၸိူဝ်းၼႆႉ ၸႂ်ႉလႆႈၵူႈၵေႃႉၶႃႈ ၵႃႇထႃႇၼႆႉ။ ပေႃးဢဝ်ၵျုၵ်ႈတဵၼ်းပိူၼ်ႈၼႆၵေႃႈ ၵတ်ႉၼႃႇၼႃႇ၊ ဢဝ်ၵျုၵ်ႈတဵၼ်းၵေႃႈ ၵတ်ႉၼႃႇ။ ပဵၼ်ၵႃႇထႃႇလီ ၵႃႇထႃႇမီးငိုၼ်းမီးၶမ်း ၵႃႇထႃႇႁႃၵိၼ်ႁႃယမ်ႉ ၵႃႇထႃႇၵႃႉၶၢႆမၢၵ်ႈမီး။ မိူင်းထႆးၼႆႉ ပဵၼ်မိူင်းၵႃႉၶၢႆမၢၵ်ႈမီး တူၺ်းလူး။ ပီႈၼွင်ႉမိူင်းတႆးၵေႃႈ မႃးႁႃၵိၼ်မိူင်းထႆး၊ ပီႈၼွင်ႉမိူင်းယၢင်းၵေႃႈ မႃးႁႃၵိၼ်မိူင်းထႆး၊ ပီႈၼွင်ႉမိူင်းမၢၼ်ႈ မိူင်းမွၼ်းၵေႃႈ မႃးႁႃၵိၼ်မိူင်းထႆး ၼေႃႈ။ ပေႃးယူႇၸပ်းမိူင်းထႆးတႄႉ ၶဝ်မႃးႁႃၵိၼ်ယူႇမိူင်းထႆးၼႆႉ ဢမ်ႇဝႃႈမိူင်းလႂ်ၼႃႇ ပေႃးယူႇၸပ်းၵၼ်။ ဢမ်ႇလိူဝ်သေမိူင်းၶႄႇလူင်ၼႆႉၼႃႇ၊ မိူင်းၶႄႇလူင်ၼႆႉ ၶိုၼ်ႈယႂ်ႇမႂ်ႇသုင်ၵႄႈ။ ပေႃးႁဝ်းမႃးတူၺ်းၼႂ်းမိူင်းထႆးၼႆႉ ဢလူဝ်ႇၼမ်ၵႄႈ ပီႈၼွင်ႉၶႄႇၼႆႉ မႃးႁႃၵိၼ်ၼႂ်းမိူင်းထႆး။ ၵမ်ႈၽွင်ႈမႃးႁဵတ်းၶဝ်ႈသွႆးၶၢႆ၊ ၵမ်ႈၽွင်ႈမႃးႁဵတ်းၶဝ်ႈမုၼ်းၶၢႆ။ ၵူၺ်းၵႃႈ ၶႄႇၼႆႉ ပေႃးၶဝ်မႃးၼႆႉ ၶဝ်မေႃပိင်ႇၺႃႇမႃးလဵဝ်၊ ၶဝ်ပႃးပိင်ႇၺႃႇၶဝ်မႃး၊ ၶဝ်မႃးပိုတ်ႇလၢၼ်ႉၵႃႉၶၢႆ တၢင်းၵိၼ်တၢင်းယမ်ႉၶႃႈ ၶႄႇၼႆႉ။ မၢင်တီႈၵေႃႈ လၢၼ်ႉၶဝ်ႈလၢၼ်ႉၽၵ်း၊ မၢင်တီႈၵေႃႈ လၢၼ်ႉၶဝ်ႈသွႆး၊ မၢင်တီႈၵေႃႈ လၢၼ်ႉၶဝ်ႈမုၼ်း။ ၶဝ်ပႃးပိင်ႇၺႃႇမႃး၊ ပိင်ႇၺႃႇၶဝ်ၸပ်းမိုဝ်းမႃး။ ၶဝ်ၵေႃႈလၢတ်ႈၵႃႈၼႆႉၵေႃႈ တၼ်းလီပွင်ႇၸႂ်ၵၼ်ဢဝ်ၵႃႈ။ ပေႃးၶႂ်ႈမၢၵ်ႈၶႂ်ႈမီး ပေႃးၶႂ်ႈပဵၼ်သထေး ပေႃးၶႂ်ႈႁႃၵိၼ်ငၢႆႈ ပေႃးၶႂ်ႈယူႇလီ ပေႃးၶႂ်ႈလွတ်ႈၽေး ပေႃးၶႂ်ႈၵၢၼ်ၵႃႉၶၢႆလီ ပေႃးသူၸဝ်ႈပီႈၼွင်ႉတႆး ပေႃးသူၸဝ်ႈၶႂ်ႈမိူၼ်ၼင်ႇထႆးၵေႃႈ ၵႃႇထႃႇဢၼ်ၶႃႈမႃးတၢင်ႇလၢတ်ႈၼႆႉ သူၸဝ်ႈဝႆႉၼမ်ႉၼၵ်း ထွမ်ႇဢဝ် ယဝ်ႉၵေႃႈ ၵေႃႉလႂ်ႁဵတ်းၸွမ်းၵေႃႈ ၵေႃႉၼၼ်ႉတေႁၼ်ဢၵျူဝ်းမၼ်း၊ ၵေႃႉလႂ်ႁဵတ်းလႆႈ ၵေႃႉၼၼ်ႉၵေႃႈတေလီ။ ၼႆႉလပ်ႉလွင်းဝႃႈ ႁၼ်ၽွၼ်းလီတႄႉၶႃႈ။ ပေႃးဝႃႈႁဝ်းၶႃႈမႃးယူႇမိူင်းထႆးၼႆႉ 30 ပီပၢႆ ႁဝ်းၶႃႈႁၼ် ဢၼ်ႁဝ်းႁူႉၸၵ်းၵၼ် ပီႈၼွင်ႉထႆး ႁဝ်းၶႃႈပဵၼ်သြႃႇပေႇတၢင်ႇ တူၺ်းပေႇတၢင်ႇၼႆႉ ပေႃးၶဝ်ပဵၼ်ၵူၼ်းမၢၵ်ႈၵူၼ်းမီး ပေႃးၶဝ်မႃး ႁဝ်းထၢမ်ၶဝ်ဝႃႈ ဢၼ်သူဝႆႈၽြႃးၼႆႉ သူဝႆႈတႃႇသေႇၼႆႉ ထုင်းၸၢမ်ႇထႆးသူၼႆႉ ဢီႈသင်လၢႆလၢႆဢႃႈ တီႈၶႅမ်ႉၶႅမ်ႉၼႆႉၼႃႇ။ ၶဝ်ၵေႃႈဝႃႈ ဢၼ်ၼႆႉၶႅမ်ႉႁႂ်ႈပိူၼ်ႈ ဢၼ်ၼႆႉၶႅမ်ႉႁႂ်ႈပိူၼ်ႈ ဢၼ်တီႈလုင်းသြႃႇလၢတ်ႈၼႆႉ ပေႃးဝႃႈ ၼမေႃးတသ်သ သၢမ်ၵမ်း ၼမေႃးတသ်သ သၢမ်ၵမ်း ႁဝ်းၵေႃႈ ၵၼ်ႇတေႃးၽြႃးပဵၼ်ၸဝ်ႈႁေ ၵၼ်ႇတေႃးၽြႃးပဵၼ်ၸဝ်ႈႁဝ်းၵေႃႈ ဢၼ်လွတ်ႈ ဢိတိပိသေႃး သၵ်ႉၶျႃႇတေႃး သုပတိပၼ်ႇၼေႃး ၼႃႇ ယဝ်ႉၵေႃႈ လွတ်ႈဢွင်ႇပႅတ်ႇပိူင် ဢွင်ႇပႅတ်ႇပိူင်ၼႆႉ ၽြႃးႁုင်ၼၼ်ႉၼႃႇ။ ပေႃးဢွင်ႇပႅတ်ႇပိူင်ယဝ်ႉၼႆ ၵႂႃႇပိတၵၢတ်ႈသၢမ်ၵွင်ၼႃႇ ယွတ်ႈၽၵ်းၵၢၼ်တႆႈပိတၵ်ႉၼႃႇ ၵႂႃႇပိတၵၢတ်ႈသၢမ်ၵွင်။ ပေႃးပိတၵၢတ်ႈသၢမ်ၵွင်ယဝ်ႉၵေႃႈ မႃးဢၼ်ၼႆႉၶႃႈ ၵႃႇထႃႇပုၵ်ႉၼႆႉၵမ်းလဵဝ်ၶႃႈ။ ဢၼ်ၼႆႉၶဝ်လွတ်ႈၵူႈၵေႃႉၶႃႈ။ ပေႃးဝႃႈမႃးၽုၺ်ႇသႅင်ႇ ပေႃးမႃးၽုၺ်ႇသႅင်ႇၼႆၼႃႇ ၶဝ်ၼင်ႈၼႂ်းသႅင်ႇၶဝ်ႁႂ်ႈလွတ်ႈၶႃႈ။ လုင်းသြႃႇႁၼ်ၼႆႉ မၢင်ပွၵ်ႈလုင်းသြႃႇၵႂႃႇသိုဝ်ႉၶူဝ်းၶဝ်ၼႆႉ ၶဝ်ဢမ်ႇၶၢႆ ပေႃးဢမ်ႇပႆႇလႆႈလွတ်ႈၵႃႇထႃႇၼႆႉ ၶဝ်ဢမ်ႇၶၢႆ။ လႆႈပႂ်ႉၶဝ်လွတ်ႈၵႃႇထႃႇၼႆႉယဝ်ႉၵွၼ်ႇၼႃႇ ၶဝ်ၵေႃႈၶၢႆ။ မၢင်ၵေႃႉသမ်ႉ ၸုၵ်းႁႂ်ႈလွတ်ႈၶႃႈ ၸုၵ်းႁႂ်ႈလွတ်ႈ။ မၢင်ၵေႃႉသမ်ႉ ၸုၵ်းႁႂ်ႈလွတ်ႈ လွတ်ႈတေႃႇပေႃးယဝ်ႉၶႃႈ ၵႃႇထႃႇၼႆႉ။ လွတ်ႈယဝ်ႉ ၶၢႆ ၶၢႆတၢင်းၶၢႆၼႆႉၼႃႇ။ ပေႃးဝႃႈ ၵူၼ်းၶၢႆတၢင်းၶၢႆၼႆႉ ပေႃႈၵႃႉမႄႈၵႃႉၼႆႉ ၶဝ်ၶေႉၵၼ်ၶႃႈ ၶဝ်ၶေႉၵၼ်။ ၽႂ်လႂ်ၶၢႆလႆႈၼမ် တေႃႇဝၼ်းၼႆႉၼႃႇ ၽႂ်လႂ်ၶၢႆလႆႈၼမ်ၼႆႉ ၶဝ်တေလႆႈႁပ်ႉငိုၼ်းပိူဝ်ႇသႅၼ်ႉမၼ်းၼမ်။ ၵေႃႉလႂ်ၶၢႆလႆႈၼမ် ၵေႃႉၼၼ်ႉလႆႈႁပ်ႉငိုၼ်းပိူဝ်ႇသႅၼ်ႉမၼ်းၼမ်။ ပိူၼ်ႈႁၵ်းပၼ် လွႆႉလ 3 ၼႃႇ လွႆႉလ 3% ၼၼ်ႉၼႃႇ။ 3% 5% ၵမ်းတႄႇပေႃႈလဵင်ႉပၼ် ၵမ်းတႄႇမႄႈလဵင်ႉပၼ်။ ၵွပ်ႈၼၼ် ႁဝ်းလူဝ်ႇလႆႈၶၢႆလႆႈၼမ်ၼမ် ၵူႈဝၼ်းၵူႈဝၼ်း ယွတ်ႈၶၢႆႁႂ်ႈလႆႈၼမ်။ ၶဝ်ၶေႉၶဵင်ႇၵၼ် လွင်ႈၵႃႉၶၢႆ။ ၵႃႇထႃႇၼႆႉ ပဵၼ်ၵႃႇထႃႇလီ ဢထိပ်ႉပႄႇၵေႃႈၶႃႈ တႅမ်ႈပၼ်ပႃးယဝ်ႉ။ ဢထိပ်ႉပႄႇဝႃႈႁိုဝ်ၼႆ ၶႃႈပိၼ်ႇပၼ်ပႃးယဝ်ႉ။ ဢမ်ႇၸႂ်ႈၶႃႈပိၼ်ႇ မုၼ်ၸဝ်ႈၶဝ်ပိၼ်ႇမႃးပၼ်ယဝ်ႉ။ ၶႃႈႁဝ်းတႅမ်ႈပဵၼ်တူဝ်လိၵ်ႈတႆးပၼ်ၼႃႇ။ ဢထိပ်ႉပႄႇၵေႃႈ ပႃးၵႂႃႇၸွမ်း ဢၼၵ်ႈမၼ်း ဢထိပ်ႉပႄႇမၼ်း ပႃႇလိမၼ်း ပႃးၸွမ်းၵၼ်ၵမ်းလဵဝ်ၶႃႈ။ သူၸဝ်ႈတေလႆႈႁူႉတီႈပွင်ႇမၼ်း။ ပေႃးႁေႃးၵႃႇထႃႇၼႆႉဝႃႈႁိုဝ်ၼႆ ဢထိပ်ႉပႄႇပွင်ႇဝႃႈႁိုဝ်ၼႆၵေႃႈ ပႃးၵႂႃႇၵမ်းလဵဝ်ၶႃႈၼႃႇ။ သူၸဝ်ႈလူဝ်ႇလႅၵ်ႈလၢႆႈ လႅၵ်ႈလၢႆႈဢၵျၢင်ႉ လႅၵ်ႈလၢႆႈဢၵျၢင်ႉ။ ၵၢၼ်လႅၵ်ႈလၢႆႈၼႆႉ ၶိုၼ်ႈယႂ်ႇမႂ်ႇသုင်ဢေႃႈ။ ၵၢၼ်လႅၵ်ႈလၢႆႈၼႆႉ ၶိုၼ်ႈယႂ်ႇမႂ်ႇသုင်ဢေႃႈ။ ပေႃးႁဝ်းဢမ်ႇလႅၵ်ႈလၢႆႈၼႆ ႁဝ်းတေမိူၼ်ၵဝ်ႇ မိူၼ်ၵဝ်ႇ မိူၼ်ၵဝ်ႇၵူၺ်း။ ပေႃးႁဝ်းလႅၵ်ႈလၢႆႈၼႆ ႁဝ်းတေၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈ ဢၼ်လႂ်ႁဝ်းႁဵတ်းမႃး ပီယၢဝ်းၶၢဝ်းႁိုင် ၸဵမ်မိူဝ်ႈပၢၼ်ပေႃႈႁဝ်း ပၢၼ်မႄႈႁဝ်း ပၢၼ်ပူႇႁဝ်း ပၢၼ်ၼၢႆးႁဝ်း ပၢၼ်ပေႃႈထဝ်ႈႁဝ်း ပၢၼ်မႄႈထဝ်ႈႁဝ်း ႁဵတ်းမႃးၸိူင်ႉၼၼ်။ ဢေႃႈ ဢၼ်လႂ်ႁဝ်းႁၼ်ၵူၼ်းဢၼ်ပိူၼ်ႈႁဵတ်းၸိူင်ႉႁိုဝ်လႄႈ ၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းဢဝ်မႃးႁဵတ်း ႁႂ်ႈလႆႈၽွၼ်းလီ ႁႂ်ႈလႆႈၽွၼ်းလီ ႁႂ်ႈပဵၼ်ဢၵျူဝ်း ႁႂ်ႈပဵၼ်ဢၵျူဝ်းတႃႇႁဝ်း။ မီးၵူၼ်းထၢမ်မၢႆၽူင်းဢႃႈ၊ ၶႃႈတေတူၺ်းမၢႆၽူင်းၵွၼ်ႇၼႃႈ။ ၶႃႈဢုပ်ႇၵၼ်ၼႆၵေႃႈ ပွင်ႇၸႂ်ယဝ်ႉၵၼ်ၼေႃႈ။ ၸွင်ႇဝႃႈ ၵူၼ်းႁဝ်းၼႆႉ လူဝ်ႇလွတ်ႈၵႃႇထႃႇ။ မႂ်ႇသုင်ၶႃႈ 0952681535။ ဢၼ်ၼႆႉမၼ်းမီး 81 ၶႃႈ၊ 81 ၼႆႉ ႁႃမႂ်ႇၼႃႈ၊ ႁႃမႂ်ႇၶႃႈ။ 0942424996။ ဢၼ်ၼႆႉလီဢႃႈ။ 0975126947 1။ ဢၼ်ၼၼ်ႉလီ။ 1221 ၼႆႉ ပိူၼ်ႈႁၵ်ႉ၊ 1221 ၼႆႉ ပိူၼ်ႈႁၵ်ႉ။ ၵူၼ်းႁၵ်ႉမၼ်းမီး မီးတႄႉၵူၼ်းၸင်းမၼ်းၼႃႇ။ ပေႃးၸိူင်ႉၼၼ်ၵေႃႈ 21 ၼႆႉ ဢဝ်ပႅတ်ႈႁႂ်ႈၼႃႇ၊ 097 ၼႆႉ ပႅတ်ႈႁႂ်ႈ၊ ၸႂ်ႉ 094 လႆႈၼႃႇ။ မႂ်ႇသုင်ၶႃႈ။ 0944563485 1။ ဢၼ်ၼႆႉၶႅမ်ႉဢႃႈ။ 0969616925။ ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ ပပ်ႉၵႃႈႁိုဝ်ၶႃႈလႃႇ သြႃႇ။ မႂ်ႇသုင်ၶႃႈ။ ၼိုင်ႈပပ်ႉ 100 ၵူၺ်းၶႃႈ။ ၼိုင်ႈပပ်ႉ 100 ၵူၺ်းၶႃႈ။ မႂ်ႇသုင်ၶႃႈ။ 09663671368။ ဢၼ်ၼႆႉ ႁႃမႂ်ႇၶႃႈၼႃႇ။ 09688287 949။ ဢၼ်ၼႆႉ ၸႂ်ႉလႆႈၶႃႈ။ တႅမ်ႈမႃးတင်း 10 တူဝ်လႄႈ တႅမ်ႈမႃးတင်းမူတ်းဢႃႈ ဝႃႈ 28 မၼ်းယူႇၵႃႈလႂ် တႅမ်ႈမႃးတင်းမူတ်းဢႃႈ။ 09265275119။ 27 ၼႆႉ ၽၢၼ်ငိုၼ်း ႁႃမႂ်ႇၼႃႇ။ ၼေႃႈ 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 မင်ႇၵလႃႇပႃႇ သြႃႇ။ 0949612788။ 712 ပိူၼ်ႈၸႂ်ႉ 12 ၼႆႉ 12 ၼႆႉ ပိူၼ်ႈၸင်းၼႃႇ ပိူၼ်ႈၸင်း။ ၼိတ်ႉ တိတ်ႉ တိတ်ႉၼိတ်ႉ ၵႃႈၼၼ်ႉ ၶိတ်ႉ ၶိတ်ႉတူ မသီႇပူႇ မူင်းတႄႉတူ ဢမျႃးၵီႈသီႇတႄႉ ၼေႃႈ။ လႅၵ်ႈမႂ်ႇႁႂ်ႈၼႃႇ။ 094 589 65834 ဢၼ်ၼႆႉၸႂ်ႉလႆႈၶႃႈ။ 062 938 7566 ဢၼ်ၼႆႉၵေႃႈၸႂ်ႉလႆႈၶႃႈ။ 094 370 215 ဢၼ်ၼႆႉႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21၊ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21၊ 8 2 16၊ မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21 ၵႂႃႇလူႇသင်ႇၵၢၼ်းၼိုင်ႈၸုမ်ႇ၊ သပိတ်ႈၼိုင်ႈလုၵ်ႈ၊ မၢၵ်ႇၼပ်ႉၼိုင်ႈၶိူဝ်း၊ ၽႃႈဝႆႉၼိုင်ႈၽိုၼ်၊ လူႇပႅတ်ႇၵျွင်းၼႃႇ၊ သင်ႇၶထၢၼ်းၼိုင်ႈဢၼ်၊ ၽြႃးတွင်း တၢင်းသုင်သွၵ်ႇၼိုင်ႈသူႇ၊ ႁဵတ်းၶဝ်ႈယႃႇၵူႉလူႇ၊ ပွႆႇပႃယဵၼ်ႇ တဵၵ်းၶမ်းၽြႃးၼႃႇ။ ပီၼႆႉတႄႉ မီးၶေႃႈယႂ်ႇ ယေႃးၵႃႇၸၢင်ႈပဵၼ်ၼႃႇ။ 13 ၼႆႉ ပွင်ႇဝႃႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ၼႆဝႃႈ။ 1331 ၵေႃႈ မိူၼ်ၵၼ်ၼႃႇ။ မႂ်ႇသုင်ၶႃႈ 082 386 1242 ႁႃမႂ်ႇၶႃႈ။ 12 ၼႆႉ ပိူၼ်ႈဢမ်ႇႁၵ်ႉ မီးၵူၼ်းၸင်းၼမ်ၵျႃႉ။ 061 592 8795 ဢၼ်ၼႆႉလီဢႃႈ။ 061 5939 8926 ဢၼ်ၼႆႉၵေႃႈလီဢႃႈ။ 094 257 8969၊ 89969 ဢၼ်ၼႆႉၵေႃႈလီဢႃႈ။ 096 6936 9450 ႁႃမႂ်ႇၶႃႈ။ ပေႃးတေထၢမ် တႅမ်ႈဝႃႈ မႂ်ႇသုင်ၶႃႈ ယဝ်ႉၵွႆႈထၢမ်ၼႃႈ။ 092 859 789 87 ၼႃႈ။ ဢၼ်ၼႆႉလီၶႃႈ လီတႄႉတႄႉၼႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ ပေႃးဝႃႈပဵၼ်ၵူၼ်းထႆး ၵေႃႈတႅမ်ႈဝႃႈ สวัสดีครับ၊ ပေႃးပဵၼ်ၵူၼ်းမၢၼ်ႈ ၵေႃႈတႅမ်ႈ မင်္ဂလာပါ၊ ပေႃးပဵၼ်ၵူၼ်းတႆး ၵေႃႈတႅမ်ႈဝႃႈ မႂ်ႇသုင်ၶႃႈ ယဝ်ႉၸင်ႇၵွႆႈထၢမ်။ 065 968 8925 ဢၼ်ၼႆႉလႆႈဢႃႈ။ 066-602-6750 ႁႃမႂ်ႇၶႃႈ။ 092-252-531074 ၼႆႉ ႁႃမႂ်ႇၶႃႈ။ 092-614-9422 ဢၼ်ၼႆႉၸႂ်ႉလႆႈၶႃႈ။ 096-903-98254 ႁႃမႂ်ႇၶႃႈ။ 098-899-77435။ ၸႂ်ႉလႆႈၶႃႈ။ ၵူၺ်းၵႃႈ ၵူၼ်းၵေႃႉလႂ်ဢဝ်တူဝ်ၼပ်ႉ 35 ၵူၼ်းၵေႃႉလႂ်ဢဝ်တူဝ်ၼပ်ႉ 98 ၵႂႃႇဝႆႉတၢင်းလင်ၼႆႉၼႃႇ တေႃးသယႂ်ႇ ပဵၼ်ၵူၼ်းတေႃးသယႂ်ႇ။ 092-623-12312-742 ႁႃမႂ်ႇၶႃႈ။ 082-283814 ႁႃမႂ်ႇၶႃႈ။ 094-459-59354 ၶႅမ်ႉဢႃႈ ဢၼ်ၼႆႉၶႅမ်ႉဢႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ပႄႇႁႃၵွင်တႄႉလႄႈ။ 09252838636 ဢဝ်ၼႆလႄႈၼႃႇ။ 0643587545 ဢၼ်ၼႆႉၶႅမ်ႉဢေႃႈၶႃႈ။ 0945696628 ဢၼ်ၼႆႉၶႅမ်ႉဢေႃႈ ၸႂ်ႉလႆႈၶႃႈ။ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ။ လႆႈ ၵမ်း ၸႂ်ႉပီႈၼွင်ႉၼင်ႈၵွၼ်ႇၼႃႈ။ ႁပ်ႉၽႅၵ်ႇႁႅၵ်ႇဢႃႈၼႃႈ။ ဢူဝ်ႈ မီးပီႈၼွင်ႉထၢမ်ၼမ်ၸႃႉ ဢမ်ႇပႆႇလႆႈတွပ်ႇ။ မႃးၶႃႈ မႃးၶႃႈ ၶဝ်ႈမႃးၼင်ႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၶႅၵ်ႇမႃးၶႃႈ မိူဝ်ႈၽုၵ်ႈၶႃႈ တူၺ်းပၼ်ၼႃႈ၊ မိူဝ်ႈၽုၵ်ႈၶိုၼ်းမႃးထၢမ်ပႃးၶႃႈ။ မိူဝ်ႈၼႆႉၵေႃႈ ပီႈၼွင်ႉမႃး ယွၼ်းဢၶႂၢင်ႉ ၵိုတ်းၵၼ်ၼႆၵၼ်မိူဝ်ႈၼႆႉၼႃႈ၊ မႃးၽူပ်ႉၵၼ်ထႅင်ႈမႂ်ႇၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျမ်းသႃႇ ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။